မႂ်ႇသုင် ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၼႆၸိုင် ပဵၼ်ၸုမ်းၸိူဝ်းၸဝ်ႈၶဝ် ၸုမ်းလုၵ်ႈႁဵၼ်း လႄႈ တင်းပႃးၶူးသွၼ်မေႃသွၼ်ၶဝ်ၼၼ်ႉၶႃႈၼေႃႈ။ ဢွၼ်ၵၼ်ၵႂႃႇဢွၵ်ႇလႄႇလဵပ်ႈႁဵၼ်း ယၢမ်းလဵဝ်တႄႉၵေႃႈ တေပဵၼ်တီႈပၢင်ႇလၢႆးၼႆၶႃႈ ၼႂ်းမိူင်းသီႇႁူဝ်ႇၼႆၶႃႈၼေႃႈ။ လႆႈဝႃႈပဵၼ်ဢၼ်မူၼ်ႈဢၼ်ၵျေႃႇတႄႉတႄႉၶႃႈၼေႃႈ။ လႆႈၵေႃႈလႆႈဝႃႈ လႆႈတွၼ်ႈသွၼ်တႄႉတႄႉၶႃႈ။ မႃးယူႇမိူင်းပိူၼ်ႈသေ ပိူၼ်ႈၼႆႉၵေႃႈ ဢွၼ်ၵႂႃႇလႄႇလဵပ်ႈႁဵၼ်းတီႈယဝ်ႉတီႈၼႆၶႃႈၼေႃႈ။ ပေႃးယဝ်ႉၵေႃႈ သွၼ်ႁႂ်ႈၵၢၼ်ႁဵၼ်းသေ ဢမ်ႇၵႃးၶႃႈၼေႃႈ။ တေလႆႈဝႃႈ ၸိူင်ႉႁိုဝ်ၼႆ ဢွၼ်ၵႂႃႇလႄႇထႅင်ႈတၢင်ႇတီႈႁႄ လႄႇလဵပ်ႈႁဵၼ်းတူၺ်း ၼႂ်းမိူင်းၶဝ် ၼႂ်းပၢင်ႇလၢႆး တီႈႁၢင်ႈလီသေဢမ်ႇၵႃး ဢွင်ႈတီႈသေတီႈတီႈၼႆ ဢွၼ်ၵႂႃႇဢႅဝ်ႇၵႂႃႇလႄႇ ၸိူင်ႉၼႆၶႃႈၼေႃႈ။ လႆႈတွၼ်ႈသွၼ် ယဝ်ႉၵေႃႈ လႆႈတၢင်းႁူႉၼမ်တႄႉတႄႉၶႃႈ။ တၢင်းႁၢင်ႈလီမိူင်းၶဝ်ၼႆၵေႃႈ ႁဝ်းၵေႃႈလႆႈႁၼ်ထႅင်ႈၼၼ်ႉၶႃႈၼႃႇ။ လႆႈဝႃႈၶႅမ်ႉတႄႉတႄႉၼႆၶႃႈၼေႃႈ။ မႃးယူႇမိူင်းပိူၼ်ႈ လီၵေႃႈလႆႈသွၼ် တၢင်းႁူႉတၢင်းႁၼ်ၵေႃႈလႆႈၼႆ ငၢႆႈငၢႆႈၶႃႈၼေႃႈ။ ဢၼ်လႆႈႁၼ်ယၢမ်းလဵဝ်ၼႆႉတႄႉ ပဵၼ်ၸုမ်းၸိူဝ်းၸဝ်ႈၶဝ် ၸုမ်းလုၵ်ႈႁဵၼ်းၼၼ်ႉၶႃႈၼႃႇၼေႃႈ။ ဢွၼ်ၵၼ်ၵႂႃႇဢႅဝ်ႇၵႂႃႇလႄႇ တီႈၽင်ႇပၢင်ႇလၢႆး မိူင်းသီႇႁူဝ်ႇၼႆၶႃႈ။ ယၢမ်းၽွင်းလႆႈမႃးႁၼ်ၽင်ႇပၢင်ႇလၢႆးၸိူင်ႉၼႆၵေႃႈ ပဵၼ်ဢၼ်ၸႂ်ၵတ်းယဵၼ်တႄႉတႄႉၼႆၶႃႈ။ ဢူဝ်း မၢၵ်ႇဝၵ်ႇမၢၵ်ႇလႆႈမႃးၼႆႉ ႁဝ်းၶႃႈတေၸႂ်ၶီၸႂ်ၸႃႉ ၸႂ်ဢမ်ႇလီတႄႇၵႂႃႇ တင်းမူတ်းတင်းသဵင်ႈၸိူင်ႉၼႆၶႃႈၼေႃႈ။ ႁဝ်းသမ်ႉလႆႈမႃးႁၼ်တီႈဢၼ်ၸႅင်ႈလႅင်းလီ မိူၼ်ၼင်ႇၽင်ႇပၢင်ႇလၢႆး တႄႇၵႂႃႇၸိူင်ႉၼႆ မႃးတူၺ်းၼႆ ၸႂ်ႁဝ်းသမ်ႉ ဢေႃႈ တူဝ်မၼ်းသမ်ႉပေႃးၵတ်းယဵၼ်ၵႂႃႇယဝ်ႉၼႆ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈပဵၼ်လွၵ်းလၢႆးႁႂ်ႈၸႂ်လီလီ ႁႂ်ႈၶိုၵ်ႉၶိုၵ်ႉ ႁႂ်ႈၶႅမ်ႉၶႅမ်ႉဢၼ်ၼိုင်ႈၼႆၶႃႈၼေႃႈ။ ယၢမ်းၽွင်းမိူဝ်ႈႁဝ်းၶႃႈၸႂ်ဢမ်ႇလီၼၼ်ႉၼႆၸိုင် ႁဝ်းၶႃႈၶတ်းၸႂ်ၵႂႃႇႁႃတီႈၽင်ႇပၢင်ႇလၢႆးၼႆ တႆးတူၼ်ႈမႆႉတီႈဢၼ်ၵတ်းယဵၼ်လီၼႆ တႄႇၵႂႃႇၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈလႆႈပဵၼ်တွၼ်ႈသွၼ်ၼႆသေလႄႈ ၸဝ်ႈၸင်ႇမႃးတၢင်ႇလႄႇပၼ် ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ် ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ တီႈလႆႈတူၺ်းပၼ် ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵႂႃႇၼႆၶႃႈ။ မႂ်ႇသုင်ၶႃႈ ၸဝ်ႈၸဝ်ႈဝၼ်းၶိုၼ်းၶႃႈ။